မႂ်ႇသုင်ပီႈၼွင်ႉႁဝ်းၶဝ်တင်းသဵင်ႈၶႃႈ။ ၶၢဝ်ႇလုမ်ႈၾႃႉၾၢႆႇတႆး ဝၼ်းမိူဝ်ႈၼႆႉ ဝၼ်းထီႉ 26 4 လိူၼ် ပီ 2020 ၶႃႈႁဝ်းမီးတင်းႁူဝ်ၶေႃႈၶၢဝ်ႇဢၼ်ဝႃႈ လႅပ်ႈတေမီးတၢင်းမုင်ႈမွင်းလႆႈယူႇ ၶႄႇၶဝ်ၸၢမ်းယႃႈဝၵ်ႉသိၼ်းပွၵ်ႈၵမ်းသွင် ပဵၼ်ယႃႈဝၵ်ႉသိၼ်းဢၼ်ႁဵတ်းႁႂ်ႈၸိူဝ်ႉမႅင်းတၢႆၵမ်းသိုဝ်ႈ ၼႆသေ ဢဝ်မႃးလဝ်ႈလၢတ်ႈပၼ်ပီႈၼွင်ႉႁဝ်းၶဝ်ယူႇၶႃႈဢေႃႈ။ ၶႄႇၶဝ်ပိုၼ်ၶၢဝ်ႇဝႃႈ လွင်ႈၸၢမ်းယႃႈယႃဝၵ်ႉသိၼ်းၶူဝ်ႇဝိတ်ႉ 19 သႅၼ်းဢၼ်ႁဵတ်းႁႂ်ႈၸိူဝ်ႉမႅင်းတၢႆ ဢၼ်လႆႈၸၢမ်းတူၺ်းၸွမ်းဢွင်ႈတီႈပၢႆးယူႇလီၶလိၼိၵ်ႉ ဢမ်ႇၼၼ် မၢၼ်ႈၶဝ်ႁွင်ႉဝႃႈ သေးၶၢၼ်းၼၼ်ႉ ၶိုၼ်ႈၼႃႈထိုင်ၸၼ်ႉသွင်ယဝ်ႉဝႃႈၼႆ။ လိၵ်ႈပိုၼ်ၶၢဝ်ႇ သိၼ်းႁူဝ် တီႈမိူင်းၶႄႇ ႁၢႆးငၢၼ်းဝႃႈ ၽၢႆႇၶူၼ်ႉၶႂႃႉတီႈဝူႇႁၢၼ်ႇ ဢၼ်ယူႇၼႂ်းၵုမ်ႇပၼီႇ China National Pharmaceutical Group ဢမ်ႇၼၼ် ဢၼ်မီးၸိုဝ်ႈပွတ်းပွတ်းဝႃႈ သီႇၼူဝ်ႇၾၢမ်း လႄႈ ႁူမ်ႈတင်းၾၢႆႇပၢႆးပိင်ႇၺႃႇၶူၼ်ႉၶႂႃႉဝၢႆးလႅတ်ႉ တီႈမိူင်းဝူႇႁၢၼ်ႇ ဢၼ်ယူႇတၢင်းတႂ်ႈၸၼ်ႉၸွမ်ၾၢႆႇပၢႆးသၢႆႈမိူင်းၶႄႇ တင်းသွင်ၸုမ်း လႆႈႁူမ်ႈၵၼ်ၶၢၼ်ပၢၵ်ႇဝႃႈ ဝၵ်ႉသိၼ်းဝၢႆးရတ်ႉၶူဝ်ႇရူဝ်ႇၼႃႇသႅၼ်းမႂ်ႇ ဢမ်ႇၼၼ် ၶူဝ်ႇဝိတ်ႉ 19 ဢၼ်ႁဵတ်းႁႂ်ႈၸိူဝ်ႉမႅင်းတၢႆၼၼ်ႉ လႆႈၸၢမ်းတူၺ်းၸွမ်းႁွင်ႈၵၢၼ်ၾၢႆႇပၢႆးယူႇလီၶလိၼိၵ်ႉ ၶိုၼ်ႈၼႃႈထိုင်ၸၼ်ႉသွင်ယဝ်ႉ မိူဝ်ႈဝၼ်းသုၵ်း ဝၼ်းထီႉ 24 5 လိူၼ် ပီ 2020 ၼႆႉၶႃႈဢေႃႈ။ ဝၵ်ႉသိၼ်းဢၼ်ၼႆႉတႄႉ ၽူႈၶူၼ်ႉၶႂႃႉၶဝ်တင်းသွင်ၸုမ်း လႆႈႁူမ်ႈမိုဝ်းၵၼ်သေ တႄႇၸၢမ်းတူၺ်းၸွမ်းႁွင်ႈၵၢၼ်ပၢႆးယူႇလီၶလိၼိၵ်ႉ မိူဝ်ႈဝၼ်းထီႉ 12 4 လိူၼ် 2020 ပူၼ်ႉမႃးၼႆႉၼႆယဝ်ႉ။ သီႇၼူဝ်ႇၾၢမ်း လႆႈၶၢၼ်ပၢၵ်ႇဝႃႈ မိူဝ်ႈဝၼ်းထီႉ 23 4 လိူၼ် 2020 မီးၵူၼ်းယိုၼ်ႈယွမ်းတႃႇၸၢမ်းယႃႈယႃ 96 ၵေႃႉ ၼႂ်းသႅၼ်းပၢၼ်ၵူၼ်း 3 သႅၼ်းၼၼ်ႉ ပဵၼ်ဝႆႉၸုမ်းဢၼ်လႆႈႁပ်ႉဝၵ်ႉသိၼ်းၼႂ်းတွၼ်ႈတႄႇႁူဝ်ႁႅၵ်ႈမၼ်း လႄႈ ႁၢၼ်ႉတေႃႇတေႃႈလဵဝ် ၽူႈၸၢမ်းယႃၶဝ် လွတ်ႈၽေးလီၵူႈၵေႃႉလႄႈ လႆႈႁပ်ႉလွင်ႈလူလွမ်လုမ်းလႃး တီႈမေႃယႃၶဝ် ၶိုတ်းၶိုတ်းတၼ်းတၼ်းယူႇၼႆၶႃႈဢေႃႈ။ လိူဝ်သေၼၼ်ႉ သီႇၼူဝ်ႇၾၢမ်း လႆႈၶၢၼ်ပၢၵ်ႇဝႃႈ ဢွင်ႈတီႈဢၼ်တေသိုပ်ႇၸၢမ်းဝၵ်ႉသိၼ်းသႅၼ်း ဢၼ်ႁဵတ်းႁႂ်ႈၸိူဝ်ႉမႅင်းတၢႆၼႆႉ တေပဵၼ်ၼႂ်းၸႄႈဝဵင်းၸူဝ်ႇၸူဝ်ႇ ၸႄႈတွၼ်ႈႁိူဝ်ႇၼၢၼ်ႇ ၼႂ်းၵႄႈမိူင်းၶႄႇပွတ်းၵၢင်ၼၼ်ႉ တေၸႂ်ႉလွၵ်းလၢႆးၸၢမ်းဝၵ်ႉသိၼ်း ဢၼ်ဢမ်ႇလိူၵ်ႈၵူၼ်းသေၸၢမ်း လႄႈ တေၸႂ်ႉလွၵ်းလၢႆးၸၢမ်းဝၵ်ႉသိၼ်း လၢႆလွၵ်းလၢႆလၢႆးယူႇ။ လွင်ႈၸၢမ်းယႃၸွမ်းႁွင်ႈၵၢၼ်ပၢႆးယူႇလီ ပွၵ်ႈၵမ်းသွင်ၼႆႉ တေယိူင်းၸူးလွင်ႈပၼ်ဝၵ်ႉသိၼ်းၶူဝ်ႇဝိတ်ႉ 19 သႅၼ်းၸိူဝ်ႉမႅင်းတၢႆၼႆႉ တီႈၽူႈၸၢမ်းယႃပွၵ်ႈၵမ်းၼိုင်ႈ လႄႈ ပွၵ်ႈၵမ်းသွင် ၼင်ႇၵၼ်ၶႃႈဢေႃႈ။ တႃႇၸၢမ်းဝၵ်ႉသိၼ်းပွၵ်ႈၼႆႉတႄႉ ၶဝ်လႆႈႁပ်ႉၶႂၢင်ႉတီႈထၢၼ်ၽွင်းလူင် ၽၢႆႇၵုမ်းထိင်းယႃႈယႃၸိုင်ႈမိူင်း ၼႂ်းၶေႃႈၶၢင်ႈၽိသဵတ်ႇၶိုၵ်ႉတွၼ်းၼၼ်ႉၼႆၶႃႈဢေႃႈ။ ၶၢဝ်ႇဢၼ်ၼႆႉ ဢိင်ဢဝ်မႃးလႆႈတီႈလိၵ်ႈပိုၼ်ၶၢဝ်ႇသိၼ်းႁူဝ် လႄႈ သိုပ်ႇပိၼ်ႇမႃးတီႈဝႅပ်ႉသၢႆႉၵုင်းထဵပ်ႈ။ ယွတ်ႈၽိူၼ်ၼုမ်ႇပိၼ်ႇတႅမ်ႈၶႃႈႁဝ်း ယိင်းဢွမ်ၶမ်း ဢၢၼ်ႇၶၢဝ်ႇၶႃႈဢေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် လႆႈၸႂ်ယူႇၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ လိူဝ်သေၼၼ်ႉ ယႃႇလိုမ်းတဵၵ်းသပ်ႉသၶရၢႆႉပၼ်ၶွင်ႉယူႇထုပ်ႉဢၼ်ၼႆႉသေၵမ်းၶႃႈ။ ႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ်ၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။